ႁၼ်ဝႆႉတီႈၼႂ်း လႃႇသႃႇတႃႇ ဢဝ်ႁဵတ်းတၢင်ႇၼင်ႈၵေႃႈလႆႈ ဢဝ်ႁဵတ်းတီႈသႂ်ႇၶူဝ်းၵေႃႈလႆႈၼႆလႄႈ ၸၢမ်းသင်ႇမႃးတူၺ်းဝႃႈ မၼ်းတေပဵၼ်ၸိူင်ႉႁိုဝ် ၸင်ႇလႅပ်ႈတေၸႂ်ႉၵၢၼ်လႆႈယူႇႁႃႉ။ ပေႃးဝႃႈႁဝ်းမႃးၽွၵ်ႈတူၺ်းၼႆၵေႃႈၼႆ မၼ်းၵေႃႈတေလႆႈဝႃႈ ၵႂၢင်ႈတႄႉတႄႉဝႃႈဝႃႈၶႃႈ။ ဢၼ်ၼႆႉၼႆ ၵမ်ႈၽွင်ႈၶဝ်ၵေႃႈ ဢဝ်ႁဵတ်းၼႄဝႃႈပဵၼ်ၵူႇၼၼ်ႉၼႃႇ၊ ၵမ်ႈၽွင်ႈၵေႃႈ ဢဝ်ႁဵတ်းဝႃႈပဵၼ်တီႈၼင်ႈ။ ႁဝ်းၵေႃႈတေမႃးသႂ်ႇၶူဝ်း မၢင်ပွၵ်ႈမႃးၼႆ ႁဝ်းၵေႃႈၸူးၶိုၼ်း ႁႂ်ႈမၼ်းယႃႇပေၶၢမ်ႈတီႈဢိတ်းၼိုင်ႈၼႆ ႁဵတ်းတီႈတၢင်ႇၼင်ႈၵေႃႈလႆႈ တီႈသႂ်ႇၶူဝ်းၵေႃႈလႆႈၼႆ မႃးၵႄႈတူၺ်းၵေႃႈတေလႆႈ မွၵ်ႈၶႃႈၼႆႉၶႃႈ။ ႁဝ်းတူပ်းၵေႃႈ မၼ်းတေၽႅပ်ႉယူႇတႅပ်းပႅပ်းဝႆႉၶႃႈၼႃႇ။ ပေႃးဝႃႈႁဝ်းဢဝ်ၽႃမၼ်းမႃးႁူမ်ႇၼႆၵေႃႈၼႆ မၼ်းၸူးၶိုၼ်းတေပဵၼ်ၵႂႃႇ သူဝ်ႇၾႃႇ ပဵၼ်တီႈၼင်ႈၵႂႃႇၸိူင်ႉၼႆၶႃႈဢေႃႈ။ ၵူၼ်းယူႇလႆႈၼိုင်ႈၵေႃႉ ယွၼ်ႉပိူဝ်ႈ ၶွၵ်ႇမၼ်းယႂ်ႇႁႃႉ ဢမ်ႇၸႂ်ႈၵေႃႈ တူဝ်ႁႃႉလဵၵ်ႉႁႃႉ ႁႄႉဝႃႈ။ ပေႃးဝႃႈဢဝ်မႃးႁူမ်ႇၵၼ်ၸိူင်ႉၼႆၵေႃႈ တေၶိုၼ်းပဵၼ်တီႈၼင်ႈၵႂႃႇၸိူင်ႉၼႆၶႃႈဢေႃႈ။ မီးၽႂ်ယၢမ်ႈၸႂ်ႉယဝ်ႉႁႄႉၵေႃႈ မၼ်းပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ သင်ႇမႃးယူႇသွင်ဢၼ် ဢၼ်ၼိုင်ႈတႄႉၵေႃႈၼႆ တေဢဝ်ႁဵတ်းတိုၵ်ႉသႂ်ႇၵူၼ်ႈလႄႈ ဢၼ်ၼိုင်ႈတေဢဝ်ႁဵတ်းတိုၵ်ႉသႂ်ႇၶူဝ်းၶႃႈ။ ယဝ်ႉၵေႃႈ တေသင်ႇမႃး ဢၼ်ၼႆႉတေပဵၼ်သွင်ဢၼ်ၼႆႉ တေတူၵ်းယူႇ 1000 ပၢႆၶႃႈၼႃႇ။ သီမၼ်းၵေႃႈ လီႁၵ်ႉပိူၼ်ႈ ယဵပ်ႇၸၢမ်းတူၺ်းယဝ်ႉၵေႃႈ တေလႆႈဝႃႈ ၶႅင်ႁႅင်းယူႇၶႃႈ။ ၵူၺ်းၵႃႈ တေမႃးၶိုၼ်းလၢတ်ႈၼႄဝၢႆးလင်ဝႃႈ ၸႂ်ႉတိုဝ်းယဝ်ႉ ႁႂ်ႈမၼ်းမိူၼ်ၸိူင်ႉႁိုဝ်ၵေႃႈ တေလႆႈမွၵ်ႈၶႃႈၼႃႇ။ သင်ႇမႃးတီႈၼႂ်းဢႅပ်ႉ လႃႇသႃႇတႃႇၶႃႈ။